ပေႃးပဵၼ်ၵူၼ်းႁဝ်းတႄႉ လွင်ႈဢၼ်ၼႆႉ တေလႆႈဝႃႈပဵၼ်ဢၼ်ႁိပ်ႈၼႅတ်ႈသေပိူၼ်ႈ ႁိပ်ႈၼႅတ်ႈတႄႉတႄႉဝႃႈဝႃႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းၸမ်ထိုင်သၢႆၸႂ်ၼႃႇယဝ်ႉ။ ၵူၺ်းၵႃႈ ပုတ်ႉထၽြႃးပဵၼ်ၸဝ်ႈဝႃႈတႄႉ ဢၼ်ၼၼ်ႉယင်းပႆႇႁိပ်ႈၼႅတ်ႈတိူဝ်ႉၼႆၵေႃႈဝႃႈ လွင်ႈဢၼ်ၼႆႉ တေႁိပ်ႈၼႅတ်ႈလိူဝ်လွင်ႈဢၼ်ၼၼ်ႉၶႃႈၼေႃႈ။ ႁဝ်းမႃးထွမ်ႇတူၺ်းၸွမ်းၵၼ်တူၺ်းဝႃႈ ပဵၼ်ဢၼ်လႂ်ၼေႃႈ။ ၽြႃးပဵၼ်ၸဝ်ႈႁေႃးပၼ် ၸဝ်ႈၽိၵ်ႉၶုရႁၢၼ်းၶဝ်ဝႃႈ ၽိၵ်ႉၶုရႁၢၼ်းတင်းလၢႆဢိူၺ်း၊ ပေႃးၾႆးမႆႈမႃး တီႈၶေႃးၼုင်ႈလႂ် တီႈၵွၵ်းႁူဝ်လႂ်ၼႆၸိုင် တေႁဵတ်းႁိုဝ်ၼေႃႈၼႆ။ ပုတ်ႉထၽြႃးပဵၼ်ၸဝ်ႈၼေႃႈ၊ ပေႃးဝႃႈၾႆးမႆႈမႃး တီႈၶေႃးၼုင်ႈလႂ် တီႈၵွၵ်းႁူဝ်လႂ်ၼႆၸိုင် ပုၼ်ႈတႃႇတေမွတ်ႇၵႂႃႇၼၼ်ႉ တေလႆႈပႃးၸႂ်ပႃးၶေႃး ၶတ်းၸႂ်ဢမ်ႇသုတ်ႈဢမ်ႇႁူၼ် ၽၢင်ႉဝူၼ်ႉၶႆႈၸႂ်သေလႄႈ ႁဵတ်းဝႆႉယဝ်ႉ ဝႃႈၼင်ႇၼႆ။ ၸဝ်ႈၽိၵ်ႉၶုရႁၢၼ်းၶဝ်ဢိူၺ်း၊ ဢမ်ႇတူၺ်း ဢမ်ႇဢဝ်ၸႂ်သႂ်ႇ တီႈၶေႃးၼုင်ႈ တီႈၵွၵ်းႁူဝ် ဢၼ်ၾႆးမႆႈႁိူင်းယူႇၼၼ်ႉသေ တေလႆႈဢွၼ်ၵၼ်ပႃးၸႂ်ပႃးၶေႃး ၶတ်းၸႂ်ဢမ်ႇသုတ်ႈဢမ်ႇႁူၼ် ၽၢင်ႉဝူၼ်ႉၶႆႈၸႂ်ၵႂႃႇ ပုၼ်ႈတႃႇတေလႆႈႁူႉ ဢရိယသၸ်ႉၸႃႇသီႇယိူင်ႈ ဢၼ်ပႆႇႁူႉပွင်ႇႁၼ်ၼၼ်ႉတႃႉ။ သီႇယိူင်ႈၸိူဝ်းလႂ်ၼေႃႈ၊ ပဵၼ်တုၵ်ႉၶဢရိယသၸ်ႉၸႃႇ၊ သမုတယဢရိယသၸ်ႉၸႃႇ၊ ၼိရေႃးထဢရိယသၸ်ႉၸႃႇ၊ မၵ်ႉၵဢရိယသၸ်ႉၸႃႇၼႆ သီႇယိူင်ႈၸိူဝ်းၼႆႉယဝ်ႉ။ ၽိၵ်ႉၶုရႁၢၼ်းတင်းလၢႆဢိူၺ်း၊ ၵွပ်ႈၼၼ်လႄႈ တေလႆႈၶတ်းၸႂ်ႁူႉပွင်ႇၸႂ်ဝႃႈ ဢၼ်ၼႆႉသမ်ႉပဵၼ်တုၵ်ႉၶၸိုဝ်ႈၸႂ်ႈယဝ်ႉ၊ ဢၼ်ၼႆႉသမ်ႉပဵၼ်လွင်ႈတၢင်းငဝ်ႈႁၢၵ်ႈ ဢၼ်ႁဵတ်းႁႂ်ႈတုၵ်ႉၶၵိူတ်ႇပဵၼ်မႃးယဝ်ႉ၊ ဢၼ်ၼႆႉသမ်ႉပဵၼ်လွင်ႈဢၼ်တုၵ်ႉၶမွတ်ႇသုတ်းယဵၼ် ဢၼ်ၸိုဝ်ႈၸႂ်ႈမၼ်းယဝ်ႉ၊ ဢၼ်ၼႆႉသမ်ႉပဵၼ်သဵၼ်ႈတၢင်းလွၵ်းလၢႆး တႃႇႁႂ်ႈထိုင်တီႈတုၵ်ႉၶမွတ်ႇသုတ်းယဵၼ် ဢၼ်ၸိုဝ်ႈၸႂ်ႈမၼ်းယဝ်ႉ ဢူင်ႇၶေႃႈဝႃႈၼင်ႇၼႆၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈၼႃႇ ဢၼ်ႁိပ်ႈၼႅတ်ႈသေပိူၼ်ႈ ၼႂ်းၵႃႈဢၼ်ႁိပ်ႈၼႅတ်ႈၼၼ်ႉ ပုတ်ႉထၽြႃးပဵၼ်ၸဝ်ႈတႄႉဝႃႈ တေလႆႈႁူႉထမ်းဢရိယသၸ်ႉၸႃႇသီႇပိူင်ၼႆႉ တူၺ်းလႄႈၶႃႈၼႃႇ။ တီႈၵႃႈၼႆႉ ၼႂ်းၼင်ႇၼႂ်းသုတ်ႈဢၼ်ၼႆႉ တေႃႇၼင်ႇၾႆးမႆႈႁူဝ်ႁဝ်း ၾႆးမႆႈသိူဝ်ႈၶူဝ်းႁဝ်းယူႇၼႆ ပုတ်ႉထၽြႃးပဵၼ်ၸဝ်ႈ ယႃႇပေၵႂႃႇၵုမ်ႇမွတ်ႇၾႆးတိူဝ်ႉ တေလႆႈႁဵတ်းသင်ၼႃႇၼႆ ပုတ်ႉထၽြႃးပဵၼ်ၸဝ်ႈဝႃႈ တေလႆႈႁဵတ်းႁႂ်ႈႁူႉထမ်းဢရိယသၸ်ႉၸႃႇ တေလႆႈၶုၵ်းၸႂ်လႆႈထမ်းဢရိယသၸ်ႉၸႃႇၵွၼ်ႇၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းလမ်ႇလွင်ႈၼႃႇၼေႃႈ တႃႇတေႁူႉလွင်ႈတႄႉ ၽဝၼႂ်းၸၢတ်ႈပၢၼ် ၼႂ်းတူဝ်ၵဝ်ႇၼၼ်ႉ ထမ်းဢရိယသၸ်ႉၸႃႇသီႇပိူင် ဢၼ်ဝႃႈၵေႃႈ မၼ်းပဵၼ်သင်၊ မၼ်းပဵၼ်လွင်ႈတႄႉၶွင်သၽႃႇဝ ၶွင်ၸၢတ်ႈပၢၼ်တူဝ်ၸဝ်ႈၵဝ်ႇၼေႃႈ၊ ပဵၼ်ၶွင်ၸၢတ်ႈပၢၼ်ၶွင်ၼႂ်းလေႃးၵ မၼ်းပဵၼ်လွင်ႈတႄႉၶွင်ၼႂ်းလေႃးၵၼႆႉ သၸ်ႉၸပဵၼ်လွင်ႈတႄႉၼေႃႈ။ ဢရိယၼႆႉ ပွင်ႇဝႃႈ ဢၼ်မျၢတ်ႈ ဢၼ်ၶိုၵ်ႉတွၼ်းမၼ်း ဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈမၼ်းၼၼ်ႉၼႃႇၼႃႇ။ ပေႃးႁဝ်းႁူႉလွင်ႈတႄႉ လွင်ႈၸၢတ်ႈပၢၼ်ႁဝ်း ၼႂ်းၽဝႁဝ်းဝႃႈ မၼ်းပဵၼ်သင်တႄႉတႄႉ၊ ႁဝ်းႁူႉၸၵ်းတူဝ်ၸဝ်ႈၵဝ်ႇတႄႉတႄႉၼႆၵေႃႈ ႁဝ်းႁူႉငဝ်ႈႁၢၵ်ႈလွင်ႈတၢင်း ဢၼ်ႁဵတ်းႁႂ်ႈပဵၼ်တုၵ်ႉၶ ယဝ်ႉၵေႃႈ ႁူႉလွင်ႈတုၵ်ႉၶမွတ်ႇသုတ်းယဵၼ်ၼႃႇ။ ပေႃးႁူႉလွၵ်းလၢႆးသဵၼ်ႈတၢင်း တႃႇတေမွတ်ႇပႅတ်ႈလႆႈ တၢင်းတုၵ်ႉၶမွတ်ႇသုတ်းယဵၼ်ၼၼ်ႉ ဢၼ်ၸိုဝ်ႈဢၼ်ၸႂ်ႈမၼ်းတႄႉၼႆတႄႉ ဢၼ်ၼၼ်ႉ တေႁဵတ်းႁႂ်ႈႁဝ်းပူၼ်ႉလႆႈ တၢင်းတုၵ်ႉၶ ၼႂ်းဝတ်ႉတသင်ႇသႃႇရၼႆႉ တေႁဵတ်းႁႂ်ႈႁဝ်းလႆႈသုၶၵတ်းယဵၼ်ၵႂႃႇ တေႃႇၸူဝ်ႈတေႃႇၸၢတ်ႈ ၼမ်ဝႃႈၼႂ်းၸၢတ်ႈၼႆႉ ဢိၵ်ႇၸၢတ်ႈၼႃႈၼၼ်ႉၶႃႈၼႃႇၼေႃႈ။ ပေႃးႁဝ်းပွင်ႇၸႂ်ၼႂ်းထမ်းသၸ်ႉၸႃႇၼႆႉၼေႃႈ။